ၵုသူဝ်ႇမီးတီႈလႂ် မီးယၢင်ႇၼႆႉ ႁဝ်းၶႃႈ သႂ်ႇၵႂၢမ်းမၼ်းၼိုင်ႈ ၶဝ်ႈသၢၼ်ၵႂႃႇတၢင်း လၢႆသႅၼ်ၵမ်ႇၽႃႇ ဝႃႈၼၼ် ၸိူဝ်းၼၼ်ႉ ၼႆႉၼႃႇ ၶဝ်ႈသၢၼ်မႃးသႂ်ႇၵႂၢမ်း ဢဝ်ဝၼ်းတၢင်းႁဵင်မႃးသႂ်ႇၵႂၢမ်းၼေႃႈ ၶဝ်ႈသၢၼ်မႃး တႃႇၼမျၢတ်ႈ ဢၼ်ၼိုင်ႈ ၽႃႇဝၼႃႇမျၢတ်ႈ ႁဝ်းၸဝ်ႈၶႃႈ တင်းသဵင်ႈတင်းလူင် ယႃႇတူၵ်းဢူမ်တူၵ်းၽႆး လီဢမ်ႇလႆႈ ၵူၼ်းလီဢမ်ႇလႆႈ သတ်ႉတဝႃႇဢမ်ႇလႆႈ ယွၼ်းၵႂႃႇၽင်ဝႆႉ ယွၼ်းဢဝ်ၸႂ်ႁဝ်းၶႃႈ တေႃႇပေႃး တီႈသိုဝ်ႈသႃႇ ဢမတ ၼိပ်ႉပၢၼ်ႇ တီႈၵတ်းယဵၼ်သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု ၶႃႈၸဝ်ႈၶူးဝႃးၼႃႇ။ ၵၼ်ႇထႃႇသၢမ်ယိူင်ႈ ယူႇလႆႈပိူင်ပီႈၵႂႃႇ ဢတမႃႇသၢဝ်းယိူင်ႈ ၶိုၼ်ႈလႆႈမူတ်းသၢင် တေႃးၵသင်ႇ ၵႂၢမ်းဝၢင်း ၽူႈၵွၼ်ႇ ႁႂ်ႈလႆႈတုၼ်ႇၶျၢမ်းသႃႇ မၼ်းၼႃႇ ၵႂၢမ်းယိူင်ႈ ယွၼ်းၵၼ်တေႃႇသဝ်းတီႈၶဝ်။ ၼိုင်ႈၵေႃႈ သႂ်ႇလႆႈ မႃးႁၼ် ဢဝ် ဢႃႇယု ဝၼ်ႇၼေႃႈ မႃးဝႃႈၼႆႉ ၵႄႇပီႈၼွင်ႉ မႃးႁၼ်ၵႄႇၶႃႈ။ ဢႃႇယု ဝၼ်ႇၼေႃႈ သုၶင်ႇ ပလင်ႇ လုၵ်ႈယူႇလီၵိၼ်ဝၢၼ် ၶႂ်ႈႁၼ်သၢမ်သၢမ် ၵႂႃႇယဝ်ႉ ၵႂႃႇၽူႈတၢင်းယၢင်ႇၵၢင် ၵႂႃႇၽူႈတၢင်းယၢင်ႇၵၢင် ၵႂႃႇၽူႈတၢင်းယၢင်ႇၼႆႉ တၢင်းၶႂ်ႈယၢင်ႇမီး တၢင်းဢၼ်မီးသဵင်ႈပိူင် ဢၼ်ၼႆႉၼႆႉ ၵႄႇၵၼ်ၼႆႉၼႆႉ တၢင်းဢၼ်မီးသဵင်ႈပိူင် ဝႃႈၵႂႃႇ တၢင်းမီးသဵင်ႈပိူင် မိူၼ်ၵၼ်ၼႃႇ မီးမႃး တၢင်းၵႃႈၸွင်ႇၼႃႇ တၢင်းၵႃႈၸွင်ႇ ၵေႃႈလႆႈႁွတ်ႈ ၼႂ်းၶမ်းမႃးၼိပ်ႉပၢၼ်ႇ ၵေႃႉၵူႈၵူၼ်း ၵူႈၵုမ်ႇၵူႈၼၢင်း ၸိူဝ်းၵမ်းလႆႈတႃႉၼေႃႈ။ ၵေႃႉသူၼႆႉၼႃႇ ၼႃႇ ၵေႃႈမၼ်းၼႃႇ တီႈၼႆႈမႃးယူႇထၢမ်ၼႆႉၼႃႇ ၶဝ်ၵေႃႈ ၸၢမ်းၵၢမ်ႇမႃးၵေႃႈ ၸွမ်းတႃႇၸွမ်းတၢင်း ဢႃႈ ပွႆႇပိူၼ်ႈၶႂ်ႈပၼ်မႃး ႁဝ်းယွၼ်းမႃး ၶႂ်ႈႁၼ်ၼႃႈသူလႆႈမႃးၵေႃႈလႆႈ။